လွင်ႈၸႂ်ႉၸၢတ်ႈပၢၼ် ၵူၼ်းမီးလႄႈၵူၼ်းၽၢၼ် ၸဝ်ႈၶွင်လၢၼ်ႉၶမ်း သႂ်ႇသဵၼ်ႈလဵၵ်ႉလဵၵ်ႉဢွၼ်ႇၵူၺ်း။ ၵူၼ်းမၢင်ၵေႃႉသမ်ႉ ၶဝ်မီးၵႃႈႁိုဝ်ၵေႃႈ ဢဝ်မႃးႁွႆႈၼႄပိူၼ်ႈ တိုဝ်းၼႄပိူၼ်ႈ ပေႃးသဵင်ႈမူတ်း။ ၸဝ်ႈၶွင်လၢၼ်ႉၶၢႆၵႃး ၶီႇလူတ်ႉထိပ်ႇၵႂႃႇသိုဝ်ႉၶဝ်ႈၽၵ်းမႃး။ ပေႃးဝႃႈဝၼ်းလႂ်ၽူၼ်တူၵ်းၵေႃႈ ၶီႇၵႃးၵဝ်ႇၵဝ်ႇၵႂႃႇသိုဝ်ႉၶဝ်ႈၽၵ်းမႃးပၼ်လုၵ်ႈမေးၵိၼ်ၵူၺ်း။ ၵူၼ်းမၢင်ၵေႃႉသမ်ႉ ႁဵတ်းၵူႈၸိူဝ်ႉၵူႈပိူင် ပိူဝ်ႈတႃႇႁႂ်ႈၵူၼ်းတင်းၼမ်ႁူႉဝႃႈ ၸဝ်ႈၵဝ်ႇမီးၵႃး။ ၵူၼ်းမီးငိုၼ်းဢၢၼ်ႇႁူဝ်လၢၼ်ႉမၼ်း ၵၢင်ၼႂ်လုၵ်ႉ 5 မူင်းမႃးၽုၺ်ႇလၢၼ်ႉႁဵတ်းၵၢၼ် ၼွၼ်းလိုၵ်ႉထိုင် 10 မူင်းၵၢင်ၶိုၼ်း ၶဝ်ဢမ်ႇပွင်ႉၶၢင်းသင်။ ၵူၼ်းမၢင်ၵေႃႉသမ်ႉ ၶဝ်ႈႁဵတ်းၵၢၼ် 8 မူင်းၵၢင်ၼႂ် ဢွၵ်ႇၵၢၼ် 5 မူင်းၵၢင်ၶမ်ႈဢွၼ်ႇၵူၺ်း ၶဝ်သမ်ႉတိုၵ်ႉၶၢင်းပွင်ႉဝႃႈ တုၵ်ႉၶႁႅင်းၼႃႇၼႆယူႇ။ ၸဝ်ႈၶွင်လၢၼ်ႉမၢင်ၵေႃႉ ၶၢႆၶွင်လႆႈၼမ်ႉတွၼ်းမၼ်းတင်းၼမ် လႆႈမႃးယဝ်ႉၵေႃႈ ၵဵပ်းသိမ်းဝႆႉလီလီ။ ၵူၼ်းမၢင်ၵေႃႉသမ်ႉ မီးငိုၼ်းဢမ်ႇၵႃႈႁိုဝ်သင် ႁႃၵိုင်ႇပေႃႉၶႅပ်းႁၢင်ႈ တၢင်ႇလူင်းၽဵတ်ႉ သမ်ႇမႅၼ်ႈၼႄပိူၼ်ႈဝႃႈ ၸဝ်ႈၵဝ်ႇမီးငိုၼ်း။ ပေႃႈလဵင်ႉတႄႉ သႂ်ႇသိူဝ်ႈၶူဝ်းၵႃႈၶၼ်ပေႃးပေႃးသေ မႃးႁဵတ်းၵၢၼ်ၵူၺ်း။ လုၵ်ႈၼွင်ႉသမ်ႉ သႂ်ႇသိူဝ်ႈၶူဝ်းဢၼ်ၵႃႈၶၼ်ယႂ်ႇယႂ်ႇသေ မႃးႁဵတ်းၵၢၼ်။ ယွၼ်ႉသင်လႄႈ ၶဝ်မီးယဝ်ႉၸိုင်မၢၵ်ႈမီးထႅင်ႈ၊ ယွၼ်ႉသင်လႄႈ ႁဝ်းၸိုင်ဢမ်ႇၸၢင်ႈမၢၵ်ႈမီးလႆႈသေပွၵ်ႈ ဢၼ်ဝႃႈၼၼ်ႉ။ ၼႆႉပဵၼ်လွင်ႈၸႂ်ႉၸၢတ်ႈပၢၼ် ၵူၼ်းမီးလႄႈၵူၼ်းၽၢၼ် ဢၼ်မီးလွင်ႈပႅၵ်ႇပိူင်ႈၵၼ်ၼၼ်ႉယဝ်ႉ။ ထွမ်ႇသုတ်းယဝ်ႉ ၶႃႈဝူၼ်ႉဝႃႈ တၢင်းသိူဝ်းၸႂ်ၵူၼ်းႁဝ်း မၼ်းဢမ်ႇမိူၼ်ၵၼ်ၶႃႈယူဝ်ႉ။ ၵူၼ်းႁဝ်းႁႃငိုၼ်းမႃး ပေႃးဢမ်ႇၸႂ်ႉႁႂ်ႈတူဝ်ၸဝ်ႈၵဝ်ႇမီးတၢင်းသိူဝ်း သမ်ႉတေႁႃမႃးႁဵတ်းသင်လႃႇ။ ၶဝ်မၢၵ်ႈမီးယဝ်ႉ ၸႂ်ႉၸၢတ်ႈပၢၼ်ၸိူင်ႉႁိုဝ်ၵေႃႈလႆႈ တေလၢတ်ႈသင်ၵေႃႈလႆႈယူႇၵူၺ်းဢေႃႈ။ ၶဝ်ၶိုၼ်းတွပ်ႇဝႃႈ ဝူၼ်ႉထုၵ်ႇယဝ်ႉ ဢၼ်လၢတ်ႈဝႃႈ ၶဝ်မၢၵ်ႈမီးယဝ်ႉ ၸႂ်ႉၸၢတ်ႈပၢၼ်ၸိူင်ႉႁိုဝ်ၵေႃႈလႆႈၼႆၼၼ်ႉ။ ၵူၺ်းၵႃႈ ၽၢၼ်ၼႆႉ ယူႇတုၵ်ႉၶၼႃႇ တေၸႂ်ႉၸၢတ်ႈပၢၼ်ၸိူင်ႉႁိုဝ်ၵေႃႈဢမ်ႇလႆႈ။ ၶႃႈဢဝ်သဵင်ၶႃႈယဵၼ်လူင်းၵႂႃႇ ယွၼ်ႉဝႃႈ ဢၼ်ၵူၼ်းမီးၶဝ်လၢတ်ႈမႃးၼၼ်ႉ မၼ်းၸႂ်ႈတႄႉ။ ပေႃးဢမ်ႇမၢၵ်ႈမီး ဢမ်ႇမီးသုၼ်ႇၸႂ်ႉၸၢတ်ႈပၢၼ်ၸိူင်ႉႁိုဝ်ၵေႃႈလႆႈ။ လႄႈတင်းမူတ်း ဢၼ်ၶႃႈလႆႈလၢတ်ႈၼႄမႃးၼႆႉၵေႃႈ ပဵၼ်လွင်ႈၸႂ်ႉၸၢတ်ႈပၢၼ် ၵူၼ်းမီးလႄႈၵူၼ်းၽၢၼ်။ ၶႃႈဝူၼ်ႉဝႃႈ လွင်ႈဢၼ်လႆႈလၢတ်ႈၼႄမႃးၼႆႉ တေပၼ်တၢင်းႁူႉတၢင်းႁၼ်လၢႆလၢႆၵေႃႉလႆႈယူႇ။ ပိၼ်ႇတႅမ်ႈ မွၵ်ႇမွင်းၽူၼ်လၢႆးၶႃႈ။ သိုပ်ႇၶႆႈၼႄၶိုၼ်း ၶႃႈႁဝ်း မွၵ်ႇမူဝ်ၶၢဝ် KC မႂ်ႇသုင်ၶႃႈ။